မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ သႂ်ႇမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈလီႁူႉလႄႈ လီၾၢင်ႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ယိုတ်းၶူၼ်ႁူဝ်လႄႈ ယွမ်ႉသီၶူၼ်ႁူဝ် ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၼၢင်းယိင်းသၢဝ်ၵေႃႉၼိုင်ႈ ပဵၼ်ၵူၼ်းၶႄႇ ဢႃႇယုမီး 26 ပီၶႃႈ။ မၼ်းၼၢင်းၼႆႉၵေႃႈ ၵႂႃႇႁႃမေႃလၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ မီးၽၢင်ႁၢင်ႈ တွင်ႉၶူၼ်ႉ ၶႆႈႁၢၵ်ႈ တွင်ႉၸဵပ်း တွင်ႉၵႂႃႇ မီးလူမ်းၼၢဝ် ယဝ်ႉၵေႃႈ လင်ၸဵပ်းႁႅင်းၼႃႇ ၸိူင်ႉၼႆၼႃႇ။ ၵမ်းၼႆႉ မေႃယႃၶဝ်ၵေႃႈ ထတ်းတူၺ်းႁေ လႆႈႁူႉဝႃႈ မၼ်းၼၢင်းၼႆႉပဵၼ်တႆၼႆၶႃႈ၊ တၢင်းပဵၼ်တႆၼႆၶႃႈ။ ၵမ်းၼႆႉ မေႃယႃၶဝ်ၼႆႉၵေႃႈ ၵူတ်ႇထတ်းတူၺ်း ႁူဝ်ယွႆႈႁူဝ်ယမ်မၼ်းၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆလႃႇ ပေႃးဝႃႈၼႆၸိုင် ၵေႃႈလႆႈႁူႉဝႃႈ ဢွၼ်တၢင်းတီႈမၼ်းတေၵႂႃႇၵူတ်ႇထတ်းၼႆႉၶႃႈၼႃႇ မၼ်းၼၢင်းၼႆႉၵေႃႈ ၵႂႃႇယိုတ်းၶူၼ်ႁူဝ် ၵႂႃႇယွမ်ႉၶူၼ်ႁူဝ် ဝႃႈသင်ဝႃႈၸိူဝ်းၼႆႉၼႆ မေႃၶဝ်ၵေႃႈလႆႈႁူပ်ႉထူပ်းႁၼ်ဝႃႈ မၼ်းမီးသၢၼ်ၶေႇမီႇၼႆႉၶႃႈၼႃႇ မၼ်းမႃးၸူႉလုမ်းႁူမ်ႈတုမ်ၵၼ် ယဝ်ႉၵေႃႈ ယူႇဝႆႉၼႂ်းဢၼ်တူဝ်ၶိင်းႁဝ်း ႁဵတ်းၸိူင်ႉၼႆၼႃႇ မၼ်းတုမ်ႉတိူဝ်ႉလႄႈ တိူဝ်ႉၶိုၵ်ႉတေႃႇတၢႆႁၢဝ်ႈႁႅင်းႁေလႄႈ ထိုင်တီႈပဵၼ်တၢင်းပဵၼ်တၢႆၵႂႃႇ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉတေမီးၵႂၢမ်းထၢမ်ၶႃႈၼေႃႈဝႃႈ ပေႃးဝႃႈဢမ်ႇမီးဝႆႉတၢင်းပဵၼ်တႆ ဢမ်ႇၼၼ်ၵေႃႈ မိူၼ်ၸိူင်ႉၼင်ႇဝႃႈ ၸိူဝ်ႉၶိူဝ်းပီႈၼွင်ႉပဵၼ်တႆတႄႉ ဢမ်ႇပဵၼ်သင်ယူႇၼႆ မေႃယႃၶဝ်လၢတ်ႈဝႃႈ ဢမ်ႇၸႂ်ႈၼႆၶႃႈဝႃႈၼႃႇ။ ပဵၼ်သမ်ႉဝႃႈ တူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီးဝႆႉတၢင်းပဵၼ်တႆၼႆၵေႃႈ ပေႃးဝႃႈၵႆႉၵႆႉၵႂႃႇယိုတ်းၶူၼ်ႁူဝ်ႁႃႉ ယွမ်ႉသီၶူၼ်ႁူဝ်ႁႃႉ သင်ႁႃႉ ၸိူဝ်းၼႆႉၵေႃႈ ၸၢင်ႈႁဵတ်းႁႂ်ႈတိူဝ်ႉၶိုၵ်ႉတေႃႇတၢႆလႆႈမိူၼ်ၵၼ်။ မၢင်ၵေႃႉၼႆႉၶႃႈၼႃႇ ပၢႆးယူႇလီၶႅမ်ႉၼေႃႈ ယူႇလီၵႅၼ်ႇၶႅင် ႁႅင်းၵိုမ်းဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ ယင်းၸၢင်ႈပဵၼ်တၢႆမႃးလႆႈမိူၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၸႂ်ႉမႅၼ်ႈယႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ပဵၼ်ယႃႈယႃ ၼမ်ႉယႃ ဝႃႈသင်ဝႃႈ ၸိူဝ်းၼႆႉ ၵႆႉၵႆႉၸႂ်ႉၼၼ်ႉၶႃႈၼေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်သၢၼ်ၶေႇမီႇၸိူင်ႉၼႆ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈ ဢမ်ႇဝႃႈတေပဵၼ်ၼမ်ႉယႃယွမ်ႉၶူၼ်ႁူဝ် ၼမ်ႉယႃယိုတ်းၶူၼ်ႁူဝ်လႄႈ ၸိူဝ်းၼႆႉ ပေႃးဝႃႈႁဝ်းၶႃႈ ၵႆႉၵႆႉယိုတ်း ၵႆႉၵႆႉယွမ်ႉၼႆၸိုင် ၶေႃႈထီႉၼိုင်ႈၶႃႈ မၼ်းတေႁဵတ်းႁႂ်ႈမီးတိုဝ်ႉတၢင်းပဵၼ်ၶႅၼ်ႇသႃႇလႆႈၼမ်ၼႆၶႃႈၼႃႇ။ မိူဝ်ႈပီ 2019 တီႈပူၼ်ႉမႃးၼၼ်ႉၶႃႈ တီႈၼႂ်း ၶဝ်ႁွင်ႉဝႃႈ International Journal of Cancer လႆႈၶူၼ်ႉၶႂႃႉ ၵူတ်ႇထတ်းႁေၵေႃႈ လႆႈႁူပ်ႉထူပ်းႁၼ်ဝႃႈ ၼၢင်းယိင်းတီႈဢၼ်ၵႆႉယွမ်ႉၶူၼ်ႁူဝ် မိူၼ်ၸိူင်ႉဝႃႈ ယွမ်ႉ ၶဝ်ႁွင်ႉဝႃႈ ယွမ်ႉၶူၼ်ႁူဝ်ထႃႇပွၼ်းၼႆၼၼ်ႉၶႃႈၼႃႇ။ မိူၼ်ၼင်ႇဝႃႈ ယွမ်ႉပွၵ်ႈၼိုင်ႈ ႁႂ်ႈမၼ်းယူႇလႆႈႁိုင်ႁိုင်ဢႃႇ။ ဢၼ်ယွမ်ႉၶူၼ်ႁူဝ်ၵေႃႈ မၼ်းတေမီးလၢႆမဵဝ်းၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇဝႃႈ ယွမ်ႉၶူၼ်ႁူဝ်ယူႇလႆႈၸူဝ်ႈၵႅပ်ႉ ယူႇလႆႈၶၢဝ်းယၢဝ်း ၸိူင်ႉၼႆၼႃႇၶႃႈၼႃႇ။ ဢၼ်ယွမ်ႉၶူၼ်ႁူဝ် ႁႂ်ႈယူႇလႆႈၶၢဝ်းယၢဝ်း ယူႇလႆႈႁိုင်ၼႆႉ မီးတိုဝ်ႉတၢင်းပဵၼ်ၶႅၼ်ႇသႃႇတဝ်ႈၼူမ်းလႆႈ သုင်လိူဝ်သေၵူၼ်းဢမ်ႇယွမ်ႉၼႆႉ 9% လူးၵွၼ်ႇ ၸိူင်ႉၼႆဢေႃႈ။ ၼႂ်းပီ 2022 တီႈပူၼ်ႉမႃးၼၼ်ႉသမ်ႉၼႆႉ ယူႇတီႈ Journal of National Cancer Center of China ၼႆၶႃႈ။ ဢၼ်ၼႆႉၵေႃႈ ၶဝ်လႆႈၶူၼ်ႉၶႂႃႉသေ လႆႈႁူပ်ႉထူပ်းႁၼ်ဝႃႈ ၼၢင်းယိင်းတီႈဢၼ်ၵႆႉယိုတ်းၶူၼ်ႁူဝ် ၵႂႃႇယိုတ်းၶူၼ်ႁူဝ်ၼႆႉၼႃႇ ၵႆႉၵႆႉၵႂႃႇယိုတ်း ဢၼ်ၼႆႉ သမ်ႉမီးတိုဝ်ႉတၢင်း ၸၢင်ႈႁဵတ်းႁႂ်ႈပဵၼ် တၢင်းပဵၼ်ၶႅၼ်ႇသႃႇမူတ်ႉလုၵ်ႈ ၶႅၼ်ႇသႃႇႁူင်းလုၵ်ႈၼႆႉ ၽိူမ်ႉၶိုၼ်ႈထိုင် ႁူဝ်ပၢၵ်ႇလႆႈ 80% ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈႁႂ်ႈလႆႈသတိၶႃႈၼႃႇ။ ပေႃးၵႆႉၵႆႉယိုတ်း ၵႆႉၵႆႉယွမ်ႉၼႆ မၼ်းၸၢင်ႈတိူဝ်ႉၶိုၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈၵႆႉၵႆႉႁဵတ်း 1 ပီၼႆႉ ၼမ်လိူဝ်သေသီႇပွၵ်ႈၼႆၵေႃႈ ယိင်ႈၶႅၼ်းမီးတိုဝ်ႉတၢင်းပဵၼ်လႆႈ ၼမ်လိူဝ်သေၵူၼ်းတီႈဢမ်ႇယိုတ်းဢမ်ႇယွမ်ႉသီၼႆႉ 2.5 ပုၼ်ႈၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသွင်ၶႃႈ တိူဝ်ႉတပ်းၼႆဝႃႈၼႆ။ မိူဝ်ႈပီ 2022 ၶႃႈ ဢၼ်ၼႆႉသမ်ႉယူႇတီႈႁူင်းယႃ ၶဝ်ႁွင်ႉဝႃႈ ႁူင်းယႃၵူၼ်းမိူင်း တီႈၵႂၢင်းၸူဝ်းၶႃႈၼေႃႈ ၵႂၢင်းၸူဝ်း ဢၼ်ၼႆႉ ၶဝ်ၼႆႉၵေႃႈ လႆႈၶူၼ်ႉၶႂႃႉသေၵေႃႈ လႆႈႁူပ်ႉထူပ်းႁၼ်ဝႃႈ ၼၢင်းယိင်းတီႈဢၼ်ၵႆႉယွမ်ႉၶူၼ်ႁူဝ်လႄႈ ယိုတ်းၶူၼ်ႁူဝ်ၼႆႉၵေႃႈ မီးတိုဝ်ႉတၢင်းဢၼ်ၸၢင်ႈႁဵတ်းႁႂ်ႈပဵၼ်လႆႈတၢင်းပဵၼ်တပ်းၼႃႇ တၢင်းပဵၼ်တပ်းၼႆဝႃႈ။ ၵမ်းၼႆႉထီႉသၢမ်ၶႃႈၼေႃႈ ႁဵတ်းႁႂ်ႈၶူၼ်ႁူဝ်ႁူင်ႈ ၸိူင်ႉၼႆဢေႃႈ။ ၵၢၼ်တီႈႁဝ်းၶႃႈ ၵႆႉၵႆႉယွမ်ႉ ဢမ်ႇၼၼ်ၵေႃႈ ၵႆႉၵႆႉယိုတ်းၶူၼ်ႁူဝ်ယူႇတႃႇသေႇၼႆႉၶႃႈ မၼ်းတိူဝ်ႉၶိုၵ်ႉတေႃႇၼင်ႁူဝ်ႁဝ်း ယဝ်ႉၵေႃႈ တိူဝ်ႉၶိုၵ်ႉတေႃႇႁၢၵ်ႈၶူၼ်ႁူဝ်ႁဝ်းႁေ ႁဵတ်းႁႂ်ႈၶူၼ်ႁူဝ်ႁဝ်းၶႃႈႁူင်ႈငၢႆႈ ၶူၼ်ႁူဝ်ႁူင်ႈ ၶူၼ်ႁူဝ်မၢင် ၶူၼ်ႁူဝ်ၵွႆ ၶူၼ်ႁူဝ်တႅၵ်ႇပၢႆၼႆၼေႃႈ မၼ်းမိူၼ်သၽႃႇဝယဝ်ႉ ၸိူင်ႉၼႆၼႃႇ။ ၵမ်းၼႆႉထီႉသီႇၶႃႈ ထီႉသီႇၼႆႉသမ်ႉ ၵႂၢမ်းထႆးၶဝ်ဝႃႈ แพ้ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈၵႂႃႇၸႂ်ႉၺႃး ၼမ်ႉယႃႈယွမ်ႉၶူၼ်ႁူဝ် တီႈမၼ်းမႅၼ်ႈလိူတ်ႈလူမ်းႁဝ်းၼၼ်ႉၼႆ မၼ်းၵေႃႈတေႁဵတ်းႁႂ်ႈၼင်ႁူဝ်ႁဝ်းၶႃႈ ၶူမ်းလႅင် လွၵ်ႇၵႂႃႇ ၶူမ်းၶူမ်းၵၢႆႇၵၢႆႇ မိူၼ်ၼင်ႇလႆႈယၢႆးလႆႈႁၢင်ႈယူႇ လႆႈတိူဝ်ႉၶိုၵ်ႉၼင်ႁူဝ်ၸိူင်ႉၼႆဢေႃႈ။ ၵမ်းၼႆႉ ထီႉႁႃႈၶႃႈ ၵူၼ်းတီႈဢၼ်ၵိုင်ႇလီ ငိူင်ႉလွင်ႈယိုတ်ႈၶူၼ်ႁူဝ်လႄႈ ယွမ်ႉၶူၼ်ႁူဝ်ၼႆႉၶႃႈၼႃႇ။ ၼိုင်ႈၶႃႈ ၵူၼ်းတီႈဢၼ်ဢမ်ႇမႅၼ်ႈတင်းၼမ်ႉယႃႈယွမ်ႉၶူၼ်ႁူဝ် ပေႃးဝႃႈဢဝ်မႃးယွမ်ႉမႃး မၼ်းၶူမ်းမၼ်းႁၢင်ႈဝႃႈသင်ဝႃႈၸိူင်ႉၼႆ။ ထီႉသွင်ၼႆႉၵေႃႈ ၵူၼ်းတီႈဢၼ်မီးလွင်ႈၶွင်ႉၶမ်တင်းၽိဝ်ၼိူဝ်ႉၽိဝ်ၼင် ၼင်ႁူဝ် ဢွၼ်ႇဢွၼ်ႇဝႃႈသင်ဝႃႈၸိူင်ႉၼႆႁဵတ်းၼႆၼေႃႈ။ ထီႉသၢမ်ၼႆႉၵေႃႈ ၵူၼ်းဢႃႇယုယႂ်ႇ ဢမ်ႇၼၼ်ၵေႃႈ ၵူၼ်းတီႈဢၼ်တပ်းတႆဢမ်ႇပေႃးလီၼႆႉၼႃႇ။ ထီႉသီႇၼႆႉၵေႃႈ ၼၢင်းယိင်းပႃးတွင်ႉ လႄႈ ၼၢင်းယိင်းဢၼ်တိုၵ်ႉပၼ်ၼူမ်းလုၵ်ႈဢွၼ်ႇယူႇၸိူင်ႉၼႆၼေႃႈ။ ထီႉႁႃႈၼႆႉၵေႃႈ ၵူၼ်းတီႈဢၼ်ၼႂ်းပိုၼ်း ဢမ်ႇၼၼ်ၵေႃႈ ၼႂ်းႁေႃႁိူၼ်း ၵူၼ်းၼႂ်းႁေႃႁိူၼ်း ပဵၼ်တၢင်းပဵၼ်ၶႅၼ်ႇသႃႇဝႃႈသင်ဝႃႈၸိူင်ႉၼႆႁဵတ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈသူႁႃးၼႆၶႃႈ လႆႈတႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၼႆၶႃႈၼေႃႈ။ လွင်ႈပၢႆးယူႇလီဢၼ်ဝႃႈၼႆႉၵေႃႈ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၶႃႈ။ မိူဝ်ႈဝႃႈႁဝ်းၶႃႈဢမ်ႇပႆႇပဵၼ်ၼႆၼၼ်ႉၵူၺ်းၼေႃႈ တီႈဢၼ်ႁဝ်းၶႃႈၸၢင်ႈငိူင်ႉလႆႈၶႃႈ။ ပေႃးဝႃႈပဵၼ်မႃးယဝ်ႉၼႆၵေႃႈ မၼ်းၵေႃႈယၢပ်ႇႁဵတ်းၼႆၶႃႈၼႃႇ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ် ဢူၺ်းၵေႃႉဢူၺ်းသေႇႁဝ်းၶႃႈ တင်းၼမ်တင်းလၢႆၼၼ်ႉၶႃႈၼေႃႈ ၵေႃႈၸွႆႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ႁၵ်ႉၽႂ်ၵေႃႈၸွႆႈထႅၵ်ႉပၼ်သေၵမ်းၼႆၶႃႈ။ ဢေႃႈၶႃႈၼေႃႈ မၼ်း ထၢမ်ဢူၺ်းၵေႃႉႁဝ်းၶႃႈ ဢိၼ်းလူ မီးၽႂ်လႆႈ လႆႈၸႂ်ယွမ်ႉၶူၼ်ႁူဝ်ၽွင်ႈဢေႈ ၼႂ်းႁဝ်းႁႃးပီႈၼွင်ႉၼႆႉ။ ပေႃးထၢမ်ဝႃႈ သၢႆမွၵ်ႇႁွမ် ၸွင်ႇလႆႈၸႂ်ယွမ်ႉၼႆ ၶႃႈႁဝ်းဢမ်ႇယွမ်ႉၶႃႈၼႃႇ ၶႃႈဢမ်ႇလႆႈၸႂ်ယွမ်ႉၶႃႈၼေႃႈ။ ၸဵမ်မိူဝ်ႈႁဝ်းဢဝ်လႄႈ မၼ်းတိူဝ်ႉၶိုၵ်ႉပၢႆးယူႇလီ ဢမ်ႇတိူဝ်ႉၼႆ ၶႃႈၵေႃႈဢမ်ႇပေႃးႁူႉၵႃႈႁိုဝ်ၶႃႈၼႃႇ။ တႄႇဝႃႈ ဢၼ်ၶႃႈၵေႃႈဢမ်ႇပေႃးသူင်ယွမ်ႉမိူၼ်ၵၼ်ၼႆၶႃႈၼေႃႈ။ ၶႃႈဝူၼ်ႉဝႃႈ ဢၼ်သၽႃႇဝၼႆႉ မၼ်းလီယဝ်ႉႁဵတ်းၼႆၼေႃႈ ၶႃႈတႄႉၵေႃႈဝူၼ်ႉႁဵတ်းၸိူင်ႉၼႆၼႆၶႃႈၼႃႇ။ ၵူၺ်းၼႃႇဝႃႈ မၢင်ၵေႃႉၵေႃႈ ပေႃးၵႂႃႇယွမ်ႉၼႆႉ မၼ်းႁၢင်ႈလီ မၼ်းတေႁဵတ်းႁႂ်ႈၼႃႈႁဝ်းၼႆႉ တိူဝ်းႁိူဝ်ႈမႃး ဝႃႈသင်ဝႃႈၸိူင်ႉၼႆၼေႃႈ။ မၢင်ၵေႃႉၼႆႉၵေႃႈ 1 လိူၼ်ၵေႃႈယွမ်ႉၼိုင်ႈသီၼႆၼေႃႈ ယွမ်ႉတူၺ်းၵူႈသီသီလူး ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၵၢၼ်ယွမ်ႉၶူၼ်ႁူဝ်ၼႆႉ မၼ်းၵေႃႈလႆႈသတိႁႅင်းၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ်ၼမ်ႉယႃတီႈႁဝ်းၶႃႈၸႂ်ႉ ယဝ်ႉၵေႃႈ ဢၼ်တီႈႁဝ်းၶႃႈၵႂႃႇၸူးပိူၼ်ႈယွမ်ႉ ဝႃႈသင်ဝႃႈၸိူင်ႉၼႆၶႃႈ။ ၵူၺ်းၼႃႇဝႃႈ ဢမ်ႇဝႃႈတေပဵၼ်ႁဝ်းၶႃႈၸႂ်ႉၼမ်ႉယႃသင်ၸိူင်ႉႁိုဝ်ၵေႃႈယဝ်ႉၼေႃႈ ပေႃးဝႃႈၵႆႉယွမ်ႉၼႃႇတႄႉၵေႃႈ ၼႄႉၼွၼ်းဝႃႈ မၼ်းတိူဝ်ႉၶိုၵ်ႉပၢႆးယူႇလီႁဝ်းၶႃႈ ၼႄႉၼွၼ်းၼႆၼၼ်ႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။